ပေႃးလေႃးမႄႈ လွမ်ဝူၼ်ႉပႃး ၸႃႉၸဵမ်မိူၼ်လုၵ်ႈလၢင်း ၸိုၵ်းၵူတ်ႉယုမ်ႇယုမ်ႇ။ တူၺ်းၶႃႈလူးၸဝ်ႈ တူၺ်းၶႃႈလူးၸဝ်ႈ ၸဵမ်မႆႉၽဵတ်ႉ ၸႃႉၸိူဝ်းၼၼ်ႉသေၵေႃႈ ၶမ်းပေႃးလေႃးမႄႈယင်း ဝၼ်းႁိုဝ်သမ်ႉႁတ်းၼႂ်းတိူဝ်ႉလႃႈလႃႈ။ ၸင်ႇဝႃႈ တေႃႇထိုင်လုၵ်ႈဢွၵ်ႇတွင်ႉ သေယဝ်ႉသေၶျွင်ႈသေၶျႃႇ မႃးတႃႇပေႃႈဢိၵ်ႇမႄႈ ယင်းသမ်ႉယိၼ်းလၢပ်ႈပႅင်း လႅင်ပီၶမ်ႈဝၼ်းၼႃႇၵႃႈ။ ထိုင်တီႈၽႃယဝ်ႉ ထိုင်တီႈၽႃယဝ်ႉၼႆၵေႃႈ တူၺ်းလူး တူၺ်းလူး လွမ်ပုၵ်ႉလွမ်ဝွမ် တွမ်ဝႆႉတႃႇသေ ၽူႈယိၼ်းယုင်ႈၶူပ်း တိူဝ်ႉၺႃးၼိူဝ်ႉၸႂ်လုၵ်ႈယိင်းၵဝ် ဝႃႈၼႆၼႄႇၼေႃႈ။ သင်ဝႃႈ ၶူပ်းမိူဝ်းလုၵ်ႈလၢင်း ယူႇဢမ်ႇၸႃႉ ယေႃးၵႃႇတိူဝ်ႉဢိတ်းၼႆႉ ထိုင်တီႈတူၺ်းၼႃႈတႃ ပေႃးလေႃးမႄႈပေႃးငဝ်းလွင်ႈ။ ဢၼ်ၼႆႉ ၸဵမ်လွင်ႈၵိၼ်လွင်ႈသုင် ၵူႈၸိူဝ်ႉၵူႈမဵဝ်း ပေႃးလေႃးမႄႈယင်း ၵႅၼ်ႇလွမ်ဝူၼ်ႉၸဵမ်ၸႃႉ။ ၸင်ႇဝႃႈ သွၼ်ဢုပ်ႇလႄႈသွၼ်လၢတ်ႈ ၼႆႉၼႄႇ ၸင်ႇဝႃႈ သွၼ်ဢုပ်ႇလႄႈသွၼ်လၢတ်ႈ တေၵႂႃႇသမ်ႉဝႃႈ တွမ်တွမ် တေၵိၼ်သမ်ႉဝႃႈ မွမ်မွမ်။ ဢေႃႈၸဝ်ႈ ဢေႃႈၸဝ်ႈ ၵွပ်ႈပိူဝ်ႈၵုင်ႇယႂ်ႇၼေႃႈ မုၼ်ယႂ်ႇ တေၼင်ႇဝႃႈ ၶမ်းပေႃးလေႃးမႄႈႁၢင်ႈသေသွင်ပႃး။ ထိုင်တီႈပေႃႈယႂ်ႇမႃး ဝႃႈၼႆၵေႃႈ ယင်းၵျၢမ်ႇ သွၼ်လွင်ႈၽိုၵ်းလုၵ်ႉၽိုၵ်း ၼင်ႈၽိုၵ်းပႆ သွၼ်လွင်ႈၽိုၵ်းလုၵ်ႉၽိုၵ်း ၼင်ႈၽိုၵ်းပႆၼၼ်ႉဢေႃႈၼေႃႈ။ သင်ဝႃႈၼႂ်းတိမ်ႇပၼ်လႆႈတုၵ်ႉၶ လွင်ႈယၢပ်ႇၸႃႉၵူႈလွင်ႈ ယင်းၵႅၼ်ႇၵူဝ်လုၵ်ႈလၢင်း တေႃႇဝတ်ႉၶႆႈပႃးဢၢႆလွင်ႈ။ ထိုင်တီႈမေႃယၢင်ႈပႆယဝ်ႉ ထိုင်တီႈမေႃယၢင်ႈပႆယဝ်ႉၼႆၵေႃႈ တေႃႇၵႃႈယင်းသမ်ႉသွၼ်ထႅင်ႈ ၵူဝ်လႆႈၺႃးတိူဝ်ႉၸပ်း သႂ်ႇၼၢမ်ၶႃႈ ၼၢမ်ၶႃႈ။ ၸင်ႇတၵ်းသိုဝ်ႉပၼ်ၶႅပ်းဢွၼ်ႇတွၼ်ႈမႅင်ႇ လုၵ်ႈငၢၵ်ႈၸဝ်ႈပဵၼ်သဝ်းယၢမ်း ၵႂႃႇသေလႄႈယၢမ်းမႃး။ ပႃႈႁူႉပေႃႈယႂ်ႇ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်၊ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်ၼၼ်ႉၼႄႇၼေႃႈ။ ၼႆၵေႃႈ ၸင်ႇၵွႆႈသင်ႇမႅင်ႇ သွၼ်မႅင်ႇလုၵ်ႈလၢင်းဢွၵ်ႇၸဝ်ႈ။ ၶၼ်ဝႃႈ မိူဝ်းယူႇၵၢၼ်ယူႇၵျွင်း မိူဝ်ႈၽွင်းၼႆႉ ၵႃႈမႅင်ႇသွၼ်ၼႆႉ လိၵ်ႈလၢႆးပၼ်ၼႆ။ ၶၼ်ဝႃႈ လုၵ်ႈလၢင်းၶမ်း ၸဝ်ႈပဵၼ်ၸဝ်ႈ သွၼ်လိၵ်ႈလၢႆးလႄႈၼေႃႈ ၼေႃႈ ၸၢႆးဢိူၺ်းယိင်းဢိူၺ်း၊ သွၼ်လိၵ်ႈလၢႆးလႄႈၼေႃႈ ၸၢႆးဢိူၺ်းယိင်းဢိူၺ်း မိူဝ်းၼႃႈ ယူႇၸၢင်ႈတၵ်းလႆႈပဵၼ် ပုၵ်ႉၵူၼ်းၵူၼ်းတတ်းတၢင်း ၵျၢင်ႉမေႃၸေး မေႃၸေး။ ၸင်ႇဝႃႈထိုင်တီႈမေႃႈၵႂႃႇ ပီႈၺႃႇၼႆႉ ဢွင်ႇသဵင်ႈသဵဝ် ၶမ်းပေႃးလူဝ်ႇမီးႁၢင်ႈသေ ၶဝ်ၸဝ်ႈယင်း ၵႅၼ်ႇၸႂ်သိုၼ်ႈၵတ်းၼႆႉ။ သဵဝ်ၶိုၼ်ႈၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ် သဵဝ်ၶိုၼ်ႈၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်ၼၼ်ႉၶႃႈၼေႃႈ။ သင်ဝႃႈသွၼ်ပၼ် ၸဵမ်မၼ်းပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ဢူႈလေႃးမႄႈၵူဝ်လႆႈထူပ်း လွင်ႈတၢင်းမႆႈတၢင်းတၼ်ၼႆႉ ဢၼ်ၼႆႉၵူဝ်ၸၢင်ႈယႃႉ ၽူႈယိင်းၸၢင်ႈလၢႆး ၽူႈၸၢႆးၸၢင်ႈလဵၼ်ႈ လဵၼ်ႈသူပ်းလဵၼ်ႈၵႂၢမ်း ဢမ်ႇယဵၼ်ဝၢႆးၼၼ်ႉယဵၼ်ဝၢႆး။ ၸင်ႇဝႃႈ ပူၼ်ႉမေႃပွင်ႉမေႃလႃႈ ဢႃႇၵႃႇၵီႇၵေႇသလဵင်ႇ ယၢမ်းတႅမ်ႇယေႃႈ လႄႇလေႃႇႁိူၼ်းပိူၼ်ႈမိူဝ်း လႄႇလွမ်ၶႆႈထိုင်ၸိုဝ်ႈၵူၼ်းၸၢႆး။ လၢႆးၼႆႉ လၢႆးၼႆႉလီဝႄႈလွႆးသွင် ၵၼ်တႃႇၼေႃႈ လုၵ်ႈယိင်းလုၵ်ႈၸၢႆး ၼႆၼၼ်ႉၼႄႇၼေႃႈ။ ၼႂ်းတီႈၵွပ်ႈပိူဝ်ႈလႃႈသေ မႄႈဢွၵ်ႇၽႃႉၵုင်ႇပၢင်ႇ ၼေႃႈမၢင်ငၢမ်းၵူႈသူဝ်ႇယႂ်ႇ ၺီႈၼၢင်းပႅင်းဢၵ်းသုတ်းလိူဝ်။ ဢၼ်ၼႆႉထိုင်တီႈ ဢၼ်ၼႆႉထိုင်တီႈ ပေႃးလႆႈပဵၼ်လွင်ႈႁေႃလွင်ႈႁိူၼ်းလွင်ႈယေး လွင်ႈၽူဝ်လႄႈမေးဢဝ်ၼႆၵေႃႈ တူဝ်ၵႃႈယင်း ၵျၢမ်ႇသွၼ်လၢတ်ႈၶိူဝ်းၶိူဝ်း။ ၼႆႉၼႆႉၵေႃႈ ပိူဝ်ႈႁၵ်ႉၼႃႇ ပူႇၵႃႇတႃႇလုၵ်ႈဢွၵ်ႇတွင်ႉ ဢွၵ်ႇသႆႈတီႈၼႆႈယင်း ဢမ်ႇပၼ်ႁႂ်ႈငဝ်ႈငိူဝ်ႈၸိူဝ်းပိူဝ်ႈ။ တူၺ်းလူးယင်း ႁၵ်ႉၶိူဝ်းယူႇတႃႇသေႇ ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ပုၼ်ႉၼႄႇၼေႃႈ။ သင်ဝႃႈသုတ်းတီႈပေႃးပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ၵွၼ်ႇၼေႃႈ ၸဝ်ႈပဵၼ်ၸဝ်ႈယင်းလႄႈ ၽေးပိတ်ႉၸေးပၼ်လွင်ႈ ဢၼ်ၼႆႉမေႃႁၵ်ႉၵၼ်ၼႃႇ ဢၼ်ၼႆႉမေႃႁၵ်ႉၵၼ်ၼႃႇ ယင်းသမ်ႉၸွမ်း သင်ႇသွၼ်ပႃး သွၼ်ပႃး။ သင်ဝႃႈၵွပ်ႈၼႆ မုၼ်ယႂ်ႇၵၢမ်ႇယႂ်ႇ ၵုင်ႇယႂ်ႇ ၽႂ်ဢမ်ႇတူႉ တႅင်ႇပႅၵ်ႇၼိူင်း တၢၼ်ႇမိူၼ်လႆလႃးလႃး။ ဢၼ်ၼႆႉ ဢၼ်ၼႆႉတၢႆယဝ်ႉ ၸၢတ်ႈလႂ်ဝႃႈၼႆၵေႃႈ ၸိုင်ႁႂ်ႈပေႃးလႆႈၺႃး ၵွၼ်ႇၼေႃႈ ပေႃႈလီမႄႈငၢမ်း ပေႃႈလီမႄႈငၢမ်းယူႇတႃႇသေႇ ပၢၼ်ၸူဝ်ႈၶၢဝ်းႁိုင် ၸိုင်ႁႂ်ႈပေႃးလႆႈၺႃး ပေႃႈလီမႄႈငၢမ်းယူႇတႃႇသေႇ ပၢၼ်ၸူဝ်ႈၶၢဝ်းႁိုင် ႁဝ်းလုၵ်ႈယိင်းလုၵ်ႈၸၢႆး ဢွၼ်ယွၼ်းသုတ်းတွင်းထိုင်ၶႃႈဢေႃႈ ၶႃႈဢေႃႈၼေႃႈ။ တူၺ်းၵွၼ်ႇ ယႃႇႁွၼ်ႇဢုပ်ႇလူင်း တႃႁဝ်းဢမ်ႇၸႅင်ႈ ဢုပ်ႇထႅင်ႈပဵၼ်လူမ်း တႃတူၺ်းတႂ်ႈ ၸႂ်ဝူၼ်ႉသုင် တႃလမ်းႁၼ်ငိုၼ်းၽိူၵ်ႇ ၸၢင်ႈမိူၵ်ႈႁၢႆႉတေႃႇၵၼ် တႃၽိတ်းဝႃႈၸၢမ်ႇၵၢမ်ႇ တႃၶၢမ်ႇသုမ်းလၢႆလၢႆ တႃပိူၼ်ႈတေလူႉၼၼ်ႉ မၼ်းဢမ်ႇၸႂ်ႈပုၼ်ႈႁဝ်းလီ တႃႁဝ်းတေလီၼႆႉ ယႃႇဝႆႉႁႂ်ႈပိူၼ်ႈလႆႈလူႉလႆႈသုမ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းထိုင် ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ် လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉ ၼမ်ႉတႃလုၵ်ႈ ၸၢႆးလႆႈ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ်မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ၽၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိူဝ်းလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ် လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ။ မိူဝ်ႈလဵဝ် လုၵ်ႈၸၢႆးမီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ်မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႈ။ မၢႆၽူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်းၶဝ်ၼႃႇလီႇၵွင်ႇ မွင်ယၢမ်းမႅတ်ႉ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လွမ်မုၼ်တူၼ်ၸႂ်ပၼ် ၽူႈၶႅၼ်ႇၽူႈလူင်ႉလႅၼ်ႇၼေႃႈ ႁွင်ႉဝွၵ်ႈဝၢၵ်ႈ ၵုင်ႇၵူၼ်းမုၼ်ငဝ်း ၽူႈပဵၼ်ပေႃႈမႄႈၸဝ်ႈၵေႇၸူး ၶွင်ၽႂ်မၼ်း ၸၢႆးၽလၢင်ႇ ယဝ်ႉၵေႃႈ ၼမ်ႉၵႂၢမ်းပုၵ်ႉတီႈၼိုင်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတၶိူဝ်းတႆး တၢင်းတႅမ်ႈတၢင်းႁွင်ႉၶႃႈ ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်း ၸၢႆးသၢႆမၢဝ်း မၵ်ႉႁူဝ်ၸႂ်မႄႈလၢတ်ႈၵႂၢမ်းၶႃႈ ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်ၶုၵ်းၶူၼ်ႉဝူၼ်ႉထိုင် ၵုင်ႇၵူၼ်းမုၼ်ငဝ်း မႄႈၸဝ်ႈၵေႇၸူး ပေႃႈၸဝ်ႈၵေႇၸူး ယူႇတႃႇသေႇၼေႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ်ၶႃႈ မိူဝ်ႈလဵဝ် တိုၵ်ႉလႆႈယူႇႁူမ်ႈငဝ်း ပႃႈတႂ်ႈ ၸွင်ႇၽိူၵ်ႇထီးငမ်း မုင်းငမ်းပၼ်ႁဝ်းယူႇ ၵုင်ႇပေႃႈၵုင်ႇမႄႈႁဝ်း လႆႈလူလွမ်လုမ်းလႃးပိူၼ်ႈယူႇၼႆၵေႃႈ ၸူမ်းၸွမ်းၼႃႇ ပီႈၼွင်ႉႁဝ်းၶႃႈၼေႃႈ ႁၵ်ႉၵၼ်ပႅင်းၵၼ် လူလွမ်လုမ်းလႃး တေႃႇၵၼ်ၶႃႈ ပေႃႈမႄႈၸဝ်ႈၵေႇၸူးႁဝ်း ၽူႈပဵၼ်လုၵ်ႈပဵၼ်လၢင်း ဢမ်ႇဝႃႈႁဝ်းပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ႁဝ်းတေပဵၼ်ၽူႈၵႄႇၽူႈၵၢင်ႉ ပဵၼ်ထိုင်ဢုၵ်ႉၵထ ၽူႈၵွၼ်းဢိူင်ႇ ပဵၼ်သထေးလူင်ၵေႃႈယဝ်ႉ ပဵၼ်ၵူၼ်းၽၢၼ်ၵေႃႈယဝ်ႉ ၵိရိယႃႇတၢင်းပဵၼ်ၵူၼ်း ဢမ်ႇၸႂ်ႈၸုင် 32 ယိူင်ႈ 32 ပိူင်ၵေႃႈယဝ်ႉ ပဵၼ်ၵူၼ်းႁူၼူၵ်ႇတႃမွတ်ႇ ၶႅင်ႁၵ်းၶႃႁၵ်းၵေႃႈယဝ်ႉ ပေႃႈမႄႈၸဝ်ႈၵေႇၸူး ပိူၼ်ႈၵဵပ်းလဵင်ႉႁဝ်းယူႇတႃႇသေႇ ပိူၼ်ႈလႆႈလီဝႆႉလီၸင်းလီၸၢၼ်းတေႃႇႁဝ်း ပေႃးၸိူင်ႉၼင်ႇၼၼ်ၵေႃႈ ၵုင်ႇၵူၼ်းမုၼ်ငဝ်း ပၢၼ်ပဵၼ်ၵူၼ်း ႁဝ်းလူဝ်ႇႁႃၽွင်းယၢမ်း တွပ်ႇတႅၼ်းၵုင်ႇမုၼ်ပိူၼ်ႈ။ လိူဝ်သေႁဝ်းပဵၼ်ၵူၼ်းႁူႉၵုင်ႇႁူႉမုၼ်ၵေႃႈ ႁႃၽွင်းယၢမ်း တႃႇတီႈတေတွပ်ႇတႅၼ်း ၵုင်ႇၵူၼ်းမုၼ်ငဝ်ႈ ၽူႈပဵၼ်ပေႃႈမႄႈၸဝ်ႈၵျေးၸူး။ ဢူဝ်း ဝႃႇသၼႃႇပၢၼ်ပဵၼ်ၵူၼ်း ၵုသူဝ်ႇပၢၼ်ပဵၼ်ၵူၼ်း ထုၵ်ႇလႆႈႁၼ်ၼႃႈပေႃႈမႄႈၼေႃႈ။ ပေႃႈမႄႈလႆႈလူႉႁၢႆတၢႆပဵၼ် ၸဵမ်မိူဝ်ႈၵေႃႉလဵၵ်ႉၼေႃႈ။ ႁဝ်းၵေႃႈယႃႇပေလိုမ်းၶႃႈ ဢဝ်ၵုသူဝ်ႇၽွၼ်းလီ လူႇၵၢပ်ႈဢၢပ်ႇ ယိုၼ်ႈသူင်ႇမိုဝ်းပၼ် ႁႂ်ႈပေႃႈမႄႈႁဝ်း လႆႈႁပ်ႉဢဝ်ၵုသူဝ်ႇၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၶိူဝ်းတႆးႁဝ်းၶႃႈ ထိုင်လႆႈမီးလိူၼ်မႂ်ႇ ထိုင်လႆႈမီးလိူၼ်လွင်ႈ ထိုင်လႆႈမီးပွႆးသွၼ်းၼမ်ႉ ပွႆးသၢင်းၵျၢၼ်ႇ ပွႆးၵၼ်ႇတေႃးလိူၼ် 5 ပွႆးၵၼ်ႇတေႃးဢွၵ်ႇဝႃႇလိူၼ် 11 ထိုင်လႆႈမီးလိူၼ်မူၼ်း ထိုင်လႆႈမီးလိူၼ်လပ်း ၵွပ်ႈပိူဝ်ႈဝႃႈ ၼင်ႇႁိုဝ်ႁဝ်းၶႃႈ ၸိူဝ်ႉၸၢတ်ႈ တိုၵ်ႉယူႇၼႂ်းမိူင်းၶူင်းၵၢင် တေလႆႈတွပ်ႇတႅၼ်းၵုင်ႇၵူၼ်းမုၼ်ငဝ်ႈ ၽူႈမီးၵုင်ႇမီးမုၼ်တေႃႇႁဝ်း ဢမ်ႇဝႃႈ ပေႃႈမႄႈဝႃႈ ပူႇႁဝ်းၼၢႆးႁဝ်းဝႃႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းဝႃႈ တီႈပိူၼ်ႈလႆႈၵဵပ်းလဵင်ႉႁဝ်း ၸႃႉၸိူဝ်းၼႆႉ ႁဝ်းတေလႆႈမီးၽွင်းယၢမ်း တွပ်ႇတႅၼ်းၵုင်ႇၵူၼ်းမုၼ်ငဝ်ႈတေႃႇၵၼ်သေလႄႈ တေႃႈလဵဝ်ၼႆႉ ၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈ ၽၢၼ်ပေႃႈၽၢၼ်မႄႈ ၽၢၼ်ပီႈၽၢၼ်ၼွင်ႉ ဢမ်ႇတၼ်းတေလႆႈၽၢတ်ႇယၢၼ်ၵၼ် ၼႂ်းၽွင်းယၢမ်း ဢမ်ႇပႆႇထိုင်ၶၢဝ်း တႃႇတီႈတေလႆႈၽၢတ်ႇယၢၼ်ၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵေႃႈ ထွမ်ႇၵႂၢမ်းၼႆႉၵေႃႈ ႁႆႈၵႂႃႇၸွမ်း ပီႈၼွင်ႉႁဝ်းၶႃႈ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ဢမ်ႇတၼ်းလႆႈလူႇလွမ်လုမ်းလႃး ပေႃႈမႄႈၸဝ်ႈၵျေးၸူး ၵွပ်ႈပိူဝ်ႈမိူဝ်ႈပၢၼ်ပူၼ်ႉမႃး ဢမ်ႇလူဝ်ႇဝႃႈပၢၼ်ၵႆဢႃႉ ပီႈၼွင်ႉႁဝ်းၶႃႈၼေႃႈ။ ပီၼႆႉၵေႃႈ ၼမ်ႉတႃယွႆႉၼွင်းတဵမ်ၼင်လိၼ်ပီႈၼွင်ႉတႆး မွင်ၵေႃႉလုၵ်ႈလၢၼ် ဢမ်ႇၶႂ်ႈၽၢတ်ႇပေႃႈၽၢတ်ႇမႄႈ ၵေႃႈတေလႆႈၽၢတ်ႇလႆႈယၢၼ် ပီႈၼွင်ႉႁဝ်းၶႃႈ။ မွင်ၵေႃႉပေႃးလႆႈၼမ်ႉတႃ ႁႆႈၸွမ်းတၢင်းမႃး သုတ်းတၢင်းဢႃႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵွပ်ႈဢီႈသင် ၵွပ်ႈပိူဝ်ႈၵိလေႇသႃႇ တၼ်ႇႁႃႇၵူၼ်း မွင်ၵေႃႉ မၼ်းႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈတူၵ်းယၢပ်ႇတူၵ်းၵိၼ်းၼင်ႇၼႆ ပီႈၼွင်ႉႁဝ်းၶႃႈ။ ပေႃႈမႄႈဢမ်ႇၶႂ်ႈၽၢတ်ႇၵၼ်ၵေႃႈ တေလႆႈၽၢတ်ႇ၊ ၽူဝ်မေးဢမ်ႇၶႂ်ႈၽၢတ်ႇၶႂ်ႈယၢၼ်ၵၼ်ၵေႃႈ တၵ်းတေလႆႈၽၢတ်ႇလႆႈယၢၼ်ၵၼ်ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ပေႃးႁဝ်းယူႇပႃႈတႂ်ႈႁူမ်ႈငဝ်း ပုတ်ႉထၽႃႇသႃႇ ပုတ်ႉထသႃႇသၼႃႇယဝ်ႉၼႆၵေႃႈ ယႃႇပေလိုမ်းၶႃႈၼေႃႈ။ ၶတ်းၸႂ်ႁႂ်ႈၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ၵုသူဝ်ႇၽွၼ်းလီ ပႃႇရမီႇ တီႈႁဝ်းလႆႈႁဵတ်းႁၢင်ႈသၢင်ႈပွင်ၼၼ်ႉ မျၢတ်ႈထွၵ်ႈမျွၵ်ႈပၼ်ႁဝ်း ၸၢတ်ႈလႂ်ပၢၼ်လႂ် တေႃႈၼႆႉၵႂႃႇၼႃႈ ႁႂ်ႈႁဝ်းၶႃႈလုၵ်ႈလၢၼ်ပီႈၼွင်ႉတႆး တဵမ်ထူၼ်ႈၸေႉၸုင်ႇ ပဵၼ်ပေႃႈမႄႈမိူင်းတႆးၵေႃႈ ယႃႇပေလႆႈၽၢၼ်လုၵ်ႈလၢၼ်တႆး၊ ပဵၼ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆးၵေႃႈ ယႃႇပေလႆႈၽၢၼ် ပေႃႈမႄႈမိူင်းတႆးၵၼ် ၸွႆႈၵၼ်ၶိုင်ပွင် ယုၵ်ႉယွင်ႈတၢင်းပဵၼ်ယူႇ ၶွင်ၶိူဝ်းတႆးႁဝ်း ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်း FM ၶွင်ႁူင်းပွႆႇသဵင်ၶႃႈ တၢင်းရေႇတီႇယူဝ်ႇ ဝီႇတီႇယူဝ်ႇ တၢင်းဢွမ်ႈလူမ်း ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းလႅင်း ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႉ ပဵၼ်ၽႃႇသႃႇဢင်းၵိတ်ႉၶႃႈ ၸိုဝ်ႈဝႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွႆႈၵၼ်သိုပ်ႇသၢၼ်သေလႄႈ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပီႈၸေးဢယေးယႂ်ႇ ၼၼ်ႉၵေႃႈ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ပဵၼ်ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးသေလႄႈ လိၵ်ႈလၢႆးတႆးႁဝ်းၵေႃႈ ၸွႆႈၵၼ်ႁဵၼ်းႁူႉလူလွမ် တႅမ်ႈတွင်းၵၼ်ၶႃႈ။ ဢမ်ႇဝႃႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႅၵ်ႇသမ်ႉဝႃႈ ႁဝ်းႁၢင်ႈလီလႅပ်ႈလဝ်ႈ မၢၵ်ႈမီးတူဝ်ႈတွၼ်း ၶိုၼ်ႈယႂ်ႇမႂ်ႇသုင်တၢၼ်ႇလႂ်သေတႃႉၼႆၵေႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်း ဢိမ်ႇမိူဝ်ႇဝိၼ်ၵွင်လင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ ယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ်ၵေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်သေၵမ်းၶႃႈဢေႃႈ။ ဝၼ်းမိူဝ်ႈၼႆႉၼၼ်ႉ ႁဝ်းၶႃႈမႃးႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 4 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 4 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ပေႃးပဵၼ်လိူၼ် 4 4 မႂ်ႇ 4 လွင်ႈၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ပေႃးပဵၼ်လိူၼ် 4 ဢမ်ႇလႄႇၵၼ် တႄႇၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၼႂ်းဝၼ်းဢင်းၵႃး ပေႃးပဵၼ်လိူၼ် 4 ၶႃႈ ပီႈၼွင်ႉႁဝ်းၶႃႈ ပိူၼ်ႈၵၼ်လႄႇၵၼ်ငိူင်ႉဝႄႈၼေႃႈ။ ယဝ်ႉၵေႃႈ လိူၼ် 4 ပဵၼ်လိူၼ်ၵူပ်ႉ တေၵႂႃႇလပ်းၵိၵ်ႉ တေၵႂႃႇသုတ်းသဵင်ႈ ၼႂ်းဝၼ်းတၼင်းလႃး ဝၼ်းၸၼ် တီႈ 8 ၼႆႉ တေပဵၼ်လိူၼ် 4 လပ်း ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၸၢတ်ႈတေတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢွၼ်ႇၵဵဝ်ႇပိူဝ်ႇပႅတ်ႈ ၸိူဝ်ႉၸၢတ်ႈပဵၼ်ပီမႃႉၶမ်းၼမ်ႉ ဝၼ်းပီမႃႉၶမ်း ဝၼ်းမႃႉၶမ်း ၼမ်ႉၵၢမ်ႇၵဵဝ်ႇ ၸတႃႇဝုတ်ႉၵၢမ်ႇဢူၼ်ႈပိူဝ်ႇဝႃႈ တေတႆႈပၼ်လုၵ်ႈပၼ်လၢင်း တႆႈပၼ်တူဝ်ႁဝ်းဝႃႈ လုၵ်ႈလၢင်းႁဝ်းဝႃႈ ၶဝ်တေဢွၵ်ႇတႃႈပႆတၢင်းၵႆ ပွၵ်ႈႁိူၼ်းပွၵ်ႈယေးဝႃႈ ၵႂႃႇတႃႈပႆတၢင်း ၵႂႃႇတီႈၼၼ်ႈတီႈၼႆႈ ၵႂႃႇငၢႆႈမႃးလူမ် ၵႂႃႇထိုင်ယိူင်းမၢႆ မႃးထိုင်ယိူင်းမၢႆ လႆႈပႅတ်ႈပၼ်ၵေႃႉၸုမ်ႇၸုမ်ႇ ၼႂ်းဝၼ်းတၼင်းလႃး ဝၼ်းၸၼ်တီႈ 8 ၼႆႉၶႃႈၼေႃႈ။ ယဝ်ႉၵေႃႈ တႆႈဢဝ်ၶိုၼ်း ၼႂ်းဝၼ်းဢင်းၵႃး ဝၼ်းၵၢၼ်းတီႈ 9 တေပဵၼ်လိူၼ် 5 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ၸိူဝ်ႉၸၢတ်ႈႁဝ်းၶႃႈ ၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ၸဵမ်မၼ်းပီႈၼွင်ႉပလွင် ပဢူဝ်း ၶႄႇ ၶၢင် ယၢင်း တႆး ၸၢတ်ႈၸိူဝ်းၼႆႉၶႃႈ ပိူၼ်ႈတေတႆႈၵၼ်တင်းၼမ် ဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁုင်ႈ။ ဝၼ်းၸၼေႇ ဝၼ်းသဝ် တီႈ 13 တေပဵၼ်လိူၼ် 5 မႂ်ႇ ၶိုၼ်ႈ 5 ၶမ်ႈ ပိူၼ်ႈႁွင်ႉဝႃႈပဵၼ်သဝ်ႁႃႈ တၢင်းသႃႇသၼႃႇ တၢင်းပုတ်ႉထသႃႇသၼႃႇ ပဵၼ်ၼင်ႇၼႆၶႃႈၼေႃႈ။ လိူၼ် 5 မႂ်ႇ 5 ၶမ်ႈၼၼ်ႉ ပိူၼ်ႈၸင်ႇၵွႆႈႁွင်ႉဝႃႈ သဝ်ႁႃႈ မၼ်းပဵၼ်ၼင်ႇၼႆၶႃႈ။ ဝၼ်းၼၼ်ႉ ၽူႈလႂ် ယၢမ်ႈၵႂႃႇၺႃးဢီႈသင် ၼႂ်းၽွင်းယၢမ်း 365 ဝၼ်း ၼႂ်းပီတင်းပီ လိူၼ်တင်း 12 ႁူၺ်ႇ ၵႂႃႇၺႃးဢတၢတ်ႈပိူၼ်ႈဝႃႈ ၵႂႃႇၺႃးပိူၼ်ႈႁဵတ်းဢၸုၼ်းသႂ်ႇဝႃႈ ၵဵဝ်ႇဢူၼ်ႈၵဵဝ်ႇပိူဝ်ႉ ၶေႃႈဢူၼ်ႈၶေႃႈပိူဝ်ႉဝႃႈ ၸၢတ်ႈၸိူဝ်းၼႆႉ ၽႂ်လႂ်တႆႈပႅတ်ႈဝၼ်းၼၼ်ႉၼေႃႈ မၼ်းတေၸဵဝ်းႁူင်ၸဵဝ်းႁၢႆလီၼႃႇ။ ၵွပ်ႈဢီႈသင် ပူႇသၢင်းၵျၢၼ်ႇ ၼၢႆးသၢင်းၵျၢၼ်ႇ ပိူၼ်ႈတေၸွႆႈၸၵ်းထုတ်ႇထူၺ်ႈထွၼ်ပၼ် ၼႂ်းဝၼ်းၸၼေႇ ဝၼ်းသဝ် တီႈ 13 တေပဵၼ်လိူၼ် 5 မႂ်ႇ ၶိုၼ်ႈ 5 ၶမ်ႈဝၼ်းၼၼ်ႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး ပိူၼ်ႈလီၵၢတ်ႇလီၵျႃႇၵၼ်ၼၼ်ႉၵေႃႈ ဝၼ်းသၢင်းၵျၢၼ်ႇၶိုၼ်ႈ ဝၼ်းသၢင်းၵျၢၼ်ႇၶိုၼ်ႈ ဝၼ်းတဵင်ႈငဝ်ႈၶဝ်ႈသၵ်ႉၵရဵတ်ႈ ပီၵေႃးၸႃႇမႂ်ႇ ၼႂ်းဝၼ်းဢင်းၵႃး ဝၼ်းၵၢၼ်းတီႈ 16 တေပဵၼ်လိူၼ် 5 မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ ပီၼႆႉ သၢင်းၵျၢၼ်ႇၶိုၼ်ႈၸဝ်ႉထူၼ်ႈၼႃႇ 2 မူင်းၵၢင်ၶိုၼ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢင်းၵႃး ၵၢင်ၼႂ်တဵမ်ၸဝ်ႉၼႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တေၶႆႈသိုၵ်းပိုၼ်းၼႆၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ ဝၼ်းမိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈၶႃႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇတႃႇ တီႈတေ တေၸႃႉ ႁဵတ်းႁၢင်ႈသၢင်ႈပွင်ၵေႃႈ မီးယူႇၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတေဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉ လႅၵ်ႈငိုၼ်းလႅၵ်ႈၶမ်း သိုဝ်ႉသႅင်သိုဝ်ႉၶမ်း ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း လႅၵ်ႈငိုၼ်းဝႆႉ ၸႃႉၸိူဝ်းၼႆႉ ဢမ်ႇလီႁဵတ်းၶႃႈ။ မၼ်းမီးဢမျၢတ်ႈၼမ်ႉတွၼ်း မၼ်းမူၺ်ႉၼေႃႈ မၼ်းတေယုပ်ႈယွမ်းၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး မိူဝ်ႈၼႆႉပဵၼ်ၽီၵိၼ်ဝူဝ်းပႃး ဢမ်ႇလီတေၸႃႉ သိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ တေၸႃႉၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ၸႃႉၸိူဝ်းၼႆႉ ငိူင်ႉဝႄႈ တၢၼ်ႇတၢၼ်ႇယႃႇယႃႇတႃႇ ႁဵတ်းႁႅၵ်ႈလႆႈမိူဝ်ႈၼႆႉ ၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ်လႆႈယူႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး တၢတ်ႈၼႂ်းတႆႈၼႂ်းတိူၵ်ႈၼႂ်းလွၵ်ႇပႃး 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသလေႃးၵ တေၸႃႉႁဵတ်းႁၢင်ႈသၢင်ႈပွင် တေမၢၵ်ႈမီးၵႂႃႇၼႃႈလႆႈယူႇၶႃႈ။ လွင်ႈၽုၵ်ႇသွမ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ လွင်ႈၸႃႉၸိူဝ်းၼႆႉ တႃႇဝုၼ်ႇပုၼ်ႈၽွၼ်း ၶႃႈတေတႆႈလူး မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၸွင်ႇလႆႈ။ မိူဝ်ႈၼႆႉ ဢမျၢတ်ႈၼမ်ႉတွၼ်းမၼ်းပူၼ်ႉပၢၵ်ႇၼေႃႈ။ မိူဝ်ႈၼႆႉ ပႆႇလီတေဢဝ်ၽႆးၸပ်းတဵၼ်းတႆႈ ၽွင်းယၢမ်းလိူၼ်သီႇလွင်ႈ ဝၼ်းလီဝၼ်းထုၼ်း တႃႇတီႈတေၽႆးၸပ်းတဵၼ်းတႆႈလႆႈ မီးဝၼ်းၸၼေႇ ဝၼ်းသဝ်တီႈ 6 တၼင်းၼူၺ်ႇ ဝၼ်းတိတ်ႉတီႈ 7 သွင်လုၵ်ႈဝၼ်းၼႆႉလႆႈ။ မွင်းၵေႃႉၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မွင်းၵေႃႉလုၵ်ႈလၢင်း တေၵႂႃႇၽႄလိၵ်ႈၽႄလၢႆး ႁဝ်းပဵၼ်ၵေႃႉယိင်းၵေႃႉၸၢႆး မီးလွင်ႈၶေႉလွင်ႈၶဵင်ႇ လႃႉၶႃႉၵႃႈၶၼ်တၢၼ်ႇၽူဝ်းဝႃႈ ႁဝ်းတေႁဵတ်းတၢင်းမၢၵ်ႈမီးၸီးပွႆးယေးဝႃႈ ႁဝ်းပဵၼ်ၵူၼ်းႁဵတ်းတၢင်းမၢၵ်ႈမီးၸီးပွႆးယေးဝႃႈ ၸႃႉၸိူဝ်းၼႆႉ ၼင်ႇႁိုဝ်တေယူႇလီၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ မွင်းၵေႃႉတေၵႃႉတေၶၢႆ ၽွင်းယၢမ်းပွႆးသွၼ်းၼမ်ႉ လိူၼ် 5 ပွႆးၵၼ်တေႃး ပိူၼ်ႈတေၵႃႉၶၢႆၵၼ် ၼင်ႇႁိုဝ်တေၶိုၼ်ႈယႂ်ႇမၢၵ်ႈမီး ၽႆးၸပ်းတဵၼ်းတႆႈလႆႈ ၼႂ်းဝၼ်းၸၼေႇ ဝၼ်းသဝ်တီႈ 6 တၼင်းၼူၺ်ႇ ဝၼ်းတိတ်ႉတီႈ 7 ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တႃႇတီႈတေတႆႈပႅတ်ႈ တႆႈပႅတ်ႈတၼင်းလႃး ဝၼ်းၸၼ်တီႈ 8 တႆႈဢဝ်ၶိုၼ်းဝၼ်းဢင်းၵႃး ဝၼ်းၵၢၼ်းတီႈ 9 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပူႇၸေႃႇၵၼ် ဝၼ်းမိူဝ်ႈၼႆႉၼေႃႈ။ ဝဵင်းၵဵင်းမႂ်ႇ ပေႃးတေၵႂႃႇၼႂ်းဝဵင်း ပေႃးတေၵႂႃႇတီႈၵျွင်း ၵေႃႈၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၶွင်တႄႉတႄႉ ယူႇတီႈၼၼ်ႈတီႈလဵဝ်ၶႃႈ။ ၸွမ်းသႅင်ႇတီႈၼၼ်ႈတီႈၼႆႈဝႃႈ ၸွမ်းႁိမ်းႁွမ်းလႅၼ်ၵျွင်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး ၵွပ်ႈပိူဝ်ႈဝႃႈ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ပီႈၼွင်ႉႁဝ်းၶႃႈ။ ၼႂ်းဝဵင်းၵဵင်းမႂ်ႇၵေႃႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ် ပေႃးၼႂ်းဝဵင်း ပေႃးၵႄႈၵၢင်ၶူးမိူင်း ၼႂ်းၵဵင်းမႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးတေၵႂႃႇ ၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃးလႄႈ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉသရပီးၼႄႇ ပီႈၼွင်ႉတၢင်းသၼ်ၵမ်ပႅင်းၼႄႇ ၸႃႉၸိူဝ်းၼႆႉ ပီႈၼွင်ႉမေႃႇသၢင်ႇ လွႆသၵဵတ်း ပီႈၼွင်ႉမႄႈၵႃႉ ပီႈၼွင်ႉႁၢင်လူင် လွႆၶမ်း ၸႃႉၸိူဝ်းၼႆႉ မႃးတီႈဝဵင်းၵုမ်ၵၢမ် ၸမ်ၼႃႇ ပီႈၼွင်ႉႁဝ်းၶႃႈ ပီႈၼွင်ႉၼွင်ႁွႆ ပီႈၼွင်ႉၶူဝ်မုင်း လႅၼ်လိၼ် သရပီး လမ်းပုၼ်း ၸႃႉၸိူဝ်းၼႆႉ မႃးတီႈဢၼ်ၼႆႉၶႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၸမ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇၼႂ်းဝဵင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ႁႂ်ႈမႃးပုၵ်ႈၸေႃႇလႆႈတီႈၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် တီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းတႂ်ႈ တၢင်းၸၢၼ်းၵျွင်းပႃႇလႅတ်ႇၼၼ်ႉၶႃႈ။ ႁိူၼ်းပေႃႈၼွႆႉပၼ် ပုၵ်ႈၸေႃႇတီႈၼၼ်ႈ တီႈၵျွင်းဝတ်ႉၽြႃးသီၸွမ်တွင်း ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉၼေႃႈ။ မိူၼ်ၼင်ႇတၢင်းလွႆတဝ်ႈတၢင်းႁွတ်ႈ ၵေႃႈယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၼိူဝ်လွႆ ပီႈၼွင်ႉတၢင်းမႄႈမႃးလႆး မႄႈၼႃးၸွၼ်း မႄႈၸႅမ်ႇ ၼိူဝ်လွႆဢိၼ်းထၼူၼ်း ၸႃႉၸိူဝ်းၼႆႉၼေႃႈ တေၵႂႃႇတီႈမႄႈၸႅမ်ႇၵေႃႈလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈလိမ်းမႄႈတႅင်ၵေႃႈ ၵႂႃႇပုၵ်ႈၸေႃႇလႆႈတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆႇၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးၾႆးလႅင်ၽႅပ်ႉမႅပ်ႈ တီႈဝၢၼ်ႈၵျေႃႇလႄးၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပူၼ်ႉၾႆးလႅင်ၽႅပ်ႉမႅပ်ႈ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမိူင်းၽၢင် လွႆဢၢင်ႇၶၢင် ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းမႄႈသူၺ်ႇၶႃႈ ပီႈၼွင်ႉၵဵင်းႁၢႆး ပီမႃႉၶမ်ႈ မီးပီႁင်လၢႆလၢႆၶႃႈ။ ပီမႃႉၶမ်ႈ ၼႂ်းပီၵေႃးၸၢတ်ႈ 1385 ၶု ပီပၢင်တၢႆး ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢၢင်ႇၵႃး ပီႈၼွင်ႉႁဝ်းၶႃႈၼေႃႈ။ ပၢင်တၢႆး တေမိူဝ်းတေသွင်ႇ ၼႂ်းဝၼ်းၸၼေႇ ဝၼ်းသဝ် တီႈ 13 ၼႆႉၶႃႈ လိူၼ် 5 မႂ်ႇၶိုၼ်ႈ 5 ၶမ်ႈ ပၢင်တၢႆးၵေႃႈမိူဝ်းၶႃႈၼေႃႈ။ မိူဝ်းၵၢင်ၶိုၼ်းၶႃႈ 10 မူင်းၵၢင်ၶိုၼ်း 10 မူင်းပၢႆၵၢင်ၶိုၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼၵႃး ငူးယႂ်ႇ တေမႃးတၢင်ႇတီႈ ၼႂ်းဝၼ်းဢၢင်ႇၵႃး ဝၼ်းၵၢၼ်း တီႈ 16 ၼၼ်ႉၶႃႈ မႃးတဵမ်ၸဝ်ႉဢႃႉ ပီႈၼွင်ႉႁဝ်းၶႃႈ။ မိူင်းပႆႇလႅင်းပေႃးမႃးယဝ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵေႃႈတေပဵၼ်ပီမႃႉၶမ်ႈ ၼႂ်းပီၵေႃးၸၢတ်ႈ 1386 ၶု ၼႂ်းပီၼၵႃး ပီငူးယႂ်ႇၵေႃႈ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႈဝၼ်းသွၵ်ႉၵျႃး ဢၼ်တရေႇၼႃႇ ၼႂ်းၽွင်းယၢမ်းပီၼႆႉ တီႈတေလႅၵ်ႈလၢႆႈၵႂႃႇ ယႃႇပေလႆႈထၢင်ႇလဵၵ်ႉထိူမ်လူင်ၼေႃႈ။ ၵူႈဝၼ်းလိူၼ်လပ်း ဝၼ်းသၢင်းၵျၢၼ်ႇလွင်ႈ ႁႂ်ႈလႆႈတႆႈပႅတ်ႈလွႆးၵျူဝ်ႇ ၵျူဝ်ႇပိူဝ်ႇပႅတ်ႈၵၼ်ၶႃႈ။ ဢမ်ႇဝႃႈတူဝ်ႁဝ်း လုၵ်ႈလၢင်းႁဝ်း ပူႇႁဝ်း ၼၢႆးႁဝ်း မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ၼွင်ႉယိင်းၼွင်ႉၸၢႆး တီႈပိူၼ်ႈၵိူတ်ႇပီၸႃႉၸိူဝ်းၼႆႉ လုၵ်ႈဝၼ်းၼႆႉ ႁႂ်ႈလႆႈတႆႈပႅတ်ႈၵၼ်ၶႃႈ။ ပၢႆပေႃးၼႂ်းၽွင်းယၢမ်း ပီတၢင်းၼႃႈၼႆႉၵေႃႈ ၵေႃႉၵိူတ်ႇဝၼ်းသွၵ်ႉၵျႃး ပဵၼ်ၽူႈဝၼ်း ၵျူဝ်ႇၵျူဝ်ႇပိူဝ်ႇၶႃႈ။ ၵေႃႉၵိူတ်ႇဝၼ်းဢၢင်ႇၵႃး လႄႈ ဝၼ်းၸၼေႇ ဢၼ်ၼႆႉ သတိလွင်ႈၽေးၶႃႈ။ ၽေးၼမ်ႉၽေးၼႂ်း ၽေးၽိုၼ်းၽေးၾႆး ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႇတၢင်ႇ ၽေးပိူၼ်ႈဢထၢင်ႇ ထၢင်ႇလဵၵ်ႉထိူမ်လူင် ၽေးလိူတ်ႈၽေးလူမ်း ၸႃႉၸိူဝ်းၼႆႉ သတိၼေႃႈ။ ၵူၼ်းဝၼ်းဢၢင်ႇၵႃး လႄႈ ၸၼေႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူႈမီးၼမ်ႉၵၢမ်ႇ ၵျူဝ်ႇၸတႃႇလီ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈၼေႃႈ။ ၼႂ်းၽွင်းယၢမ်း ၼႂ်းလိၵ်ႈသၢင်းၵျၢၼ်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵမ်းတေမႃးၽတ်းႁေႃးၼႄပၼ်ဝႃႈ သိုၵ်းပိုၼ်းၶွင်သၢင်းၵျၢၼ်ႇ တီႈၵႂႃႇတီႈမႃး ပဵၼ်ၼင်ႇႁိုဝ် ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉၶျႆးပရႃးၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၵႂႃႇပုၵ်ႈၸေႃႇလႆႈတီႈ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတႃႇပေႃႇ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇလႆႈတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ။ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းႁိူၼ်းႁဝ်းမီးလၢႆၵေႃႉ ၼပ်ႉတွၵ်ႇႁႂ်ႈလီလီ ၵႂႃႇပုၵ်ႈၸေႃႇပၢတ်ႇၼိုင်ႈၵေႃႈ ၼင်ႇႁိုဝ်ႁဝ်းတေဢမ်ႇလႆႈသုမ်းၼႃႈလီၵွင်းမွင်းယၢမ်းႁဝ်းၼေႃႈ။ ၵႂႃႇပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ လုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၶႃႈ။ သႅင်ႇၸရိယႃႇသိင်ႇၵိူဝ်ႇ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇလႆႈ တီႈသႅင်ႇၼၢင်းဢႃးၽႃးၶႃႈ၊ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင်လၵ်းတႅၼ်း ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉၶႃႈ။ ၽႂ်းဢိတ်းၼိုင်ႈၶႃႈ၊ မၼ်းယူႇယၢၼ်ၵႆၵၼ် ၽိူဝ်ႇၽိူဝ်ႇတပႄးတပၢၼ်း တေလႆႈၽိတ်ႈပၢင်းမိူဝ်းဝႆႉ ႁႂ်ႈပီႈၼွင်ႉႁဝ်းၶႃႈ လႆႈပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉ။ မွင်ၵေႃႉၵေႃႈ ၵႂၢမ်းတၼ်းၶိုတ်းပိူၼ်ႈၼေႃႈ။ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ယဝ်ႉၼႂ်းဝဵင်းႁႅင်ၵေႃႈ ပုၵ်ႈၸေႃႇလႆႈတီႈဢၼ်ၼႆႉၶႃႈ။ သႅင်ႇၼွင်ႉၼၢင်းပေႇမႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းလွင်ႈမုၼ်တူၼ်ၸႂ်ပၼ်ၶႃႈ။ ပေႃႈထဝ်ႈတၢင်းႁိၼ်တႅၵ်ႇၶႃႈ၊ မႄႈထဝ်ႈတၢင်းမႄႈႁွင်ႈသွၼ်ၶႃႈ၊ ပေႃႈလုင်းတီႈယူႇတၢင်းမႄႈဝၢင်း မုၼ်ၸၢင်းၸဝ်ႈႁဝ်းၶႃႈ ယူႇတၢင်းမႄႈၸၼ်ၶႃႈ။ ၶႂ်ႈလႆႈယိၼ်းၼမ်ႉၵႂၢမ်း ၼမ်ႉတႃၵိုင်ႇမိူင်းၶႃႈ။ ၵွပ်ႈပိူဝ်ႈမွင်ၵေႃႉ မီးလုၵ်ႈၵေႃႉလဵဝ်သေလႄႈ ပၢၼ်ပဵၼ်ၵူၼ်း ဢထၢင်ႇဝႃႈ တႃႇတေလႆႈပိုင်ႈဢိင်လုၵ်ႈလၢင်း၊ လုၵ်ႈလၢင်းသမ်ႉမႃးပဵၼ် ၵူၼ်းၵိၼ်ယႃႈ ၵိၼ်သုရႃႇ ပီႇယႃႇ ၼမ်ႉမဝ်း သလိၵ်ႈ မေႃယႃႈ မဝ်တဝ်ႈ ဢဝ်ထၢၼ်ႇ ဢဝ်ၵႅတ်ႉ ဢဝ်ၽိုၼ်း ပိူၼ်ႈလွမ်မုၼ်တူၼ်ၸႂ် ဝွၵ်းဝၢၵ်ႇဢွၵ်ႇမႃးပဵၼ်ၼမ်ႉၵႂၢမ်း ၼမ်ႉတႃၵိုင်ႇမိူင်း ၸွမ်းၵၼ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယူႇယူႇၵိၼ်မဝ်ႈ မိူဝ်ႈႁဝ်းတိုၵ်ႉဢွၼ်ႇ ဢမ်ႇလူဝ်ႇၶီသင် ယူႇႁူမ်ႈငဝ်းပေႃႈမႄႈ။ တေႃႈလဵဝ် ႁဝ်းႁႃးၵေႃႈ ယႂ်ႇမႃးယဝ်ႉ ထုၵ်ႇလီဢဝ်ၵႂၢမ်းမႄႈတင်းပေႃႈယူႇယဝ်ႉ။ လႅတ်ႇဢွၵ်ႇၵၢင်လွႆ သင်မိူင်းလႅင်းၼႆႉ လႄႇလႄႇႁွၼ်ႇႁွၼ်ႇ ဢမ်ႇဢဝ်ၵႂၢမ်းပေႃႈမႄႈ။ လိူဝ်သေမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵုမ်ႇလႆႈႁႆႈၸွမ်း ၵူႈဝၼ်းၶမ်ႈယူႇယဝ်ႉ။ ၼမ်ႉတႃၵိုင်ႇမိူင်း တူၵ်းၵွပ်ႈလုၵ်ႈၸၢႆးၽၢႆႇဢွၼ်ႇမၼ်း ၵိၼ်ၽိၼ်ႇၽိူၵ်ႇမိူဝ်းၸွမ်း ၵူၼ်းမိူဝ်ႈၵူၼ်းၼိုင်ႈယူႇယဝ်ႉ။ ၵုမ်ႇလႆႈတၢႆ ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း ၼမ်ႉတႃယွတ်ႇတူၵ်းၸွမ်းလူၺ်ႈ လုၵ်ႈၸၢႆးၽၢႆႇဢွၼ်ႇမၼ်း။ ၵႂၢမ်းမႄႈသင်ႇမီးမႃးၵေႃႈ လုၵ်ႈၸၢႆးသမ်ႉဢမ်ႇဢဝ် ယၢပ်ႇၸႂ်ၸွမ်း ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း။ ယူႇယူႇၵိၼ်မဝ်ႈ မိူဝ်ႈႁဝ်းတိုၵ်ႉဢွၼ်ႇ ဢမ်ႇလူဝ်ႇၶီသင် ယူႇႁူမ်ႈငဝ်းပေႃႈမႄႈ။ တေႃႈလဵဝ် ႁဝ်းႁႃးၵေႃႈ ယႂ်ႇမႃးယဝ်ႉ ထုၵ်ႇလီဢဝ်ၵႂၢမ်းပေႃႈတင်းမႄႈယူႇယဝ်ႉ။ ၼမ်ႉတႃၵိုင်ႇမိူင်း တူၵ်းၵွပ်ႈလုၵ်ႈၸၢႆးၽၢႆႇဢွၼ်ႇမၼ်း ၵိၼ်ၽိၼ်ႇၽိူၵ်ႇမိူဝ်းၸွမ်း ၵူၼ်းမိူဝ်ႈၵူၼ်းၼိုင်ႈယူႇယဝ်ႉ။ ၵုမ်ႇလႆႈတၢႆ ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း။ ၼမ်ႉတႃယွတ်ႇတူၵ်း ၸွမ်းလူၺ်ႈလုၵ်ႈၸၢႆးႁၢႆဢွၼ်ႇမၼ်း။ ၵႂၢမ်းမႄႈသင်မီးမႃးၵေႃႈ လုၵ်ႈၸၢႆးသမ်ႉဢမ်ႇဢဝ် ယၢပ်ႇၸႂ်ၸွမ်း မႆႈၸႂ်ၸွမ်း လုၵ်ႈၸၢႆးဢွၼ်ႇမၼ်း။ လႅတ်ႇဢွၵ်ႇၵၢင်လွႆ သင်မိူဝ်ႈလႅင်းၼႆႉ လႄႇလႄႇႁွၼ်ႇႁွၼ်ႇ ဢမ်ႇဢဝ်ၵႂၢမ်းပေႃႈမႄႈ လိူဝ်သေမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵုမ်ႇလႆႈႁႆႈၸွမ်း ၵူႈဝၼ်းၶမ်ႈယူႇယဝ်ႉ။ ၸူမ်းတႄႉတႄႉၶႃႈ ၶွပ်ႈၶုၼ်းမုၼ်တၢင်းၵူမ်ႈၵွမ်ႈၼွမ်းဝႆႈ ပီႈၼွင်ႉဢမျႃး ၽူႈထွမ်ႇငိၼ်း သြႃႇသမႃး ၵူႈၸဝ်ႈၵူႈပႃး တီႈလႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ပဵၼ်ၶူဝ်ငိုၼ်းႁၢဝ်ႈၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူ မိူင်းပဵင်း မိူင်းၵူႈ မိူင်းလဵၼ်းၶႃႈ ၼႅတ်ႈၵႂႃႇပုၵ်ႉၸေႃႇၵၼ်ဝႆႉၼေႃႈ။ ပေႃးၵွပ်ႈပိူဝ်ႈဝႃႈ မၼ်းယူႇယၢၼ်ၵႆၵၼ် ယၢႆႉၵၼ် ယၢၼ်ၵၼ်လၢႆပၢၵ်ႇလၵ်း ပဵၼ်ၼင်ႇၼႆၶႃႈ။ ၵႂႃႇပုၵ်ႉၸေႃႇတီႈတၢင်းလၢၼ်ႉသွင်ၼေႃႈ မႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူႈၵၢႆႇ တီႈလဵဝ်ၵူၺ်းၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ႁဝ်းတေတႆႈပႅတ်ႈၶႃႈ ဝၼ်းလိူၼ် 4 လပ်း လုၵ်ႈလၢင်းယူႇယၢၼ်ၵႆၶႃႈ ယူႇမိူင်းထႆးပွတ်းၸၢၼ်းပုၼ်ႉ ပိူၼ်ႈတေပွၵ်ႈမႃးႁႃပေႃႈႁႃမႄႈ မႃးၵၼ်ႇတေႃးပေႃႈမႄႈ ၸူမ်းသိူဝ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ မွင်းၵေႃႈ ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈၼေႃႈ ႁၼ်ဝႃႈလုၵ်ႈလၢင်းလုၵ်ႈလၢၼ် ပွၵ်ႈမႃးထိုင်ႁိူၼ်းထိုင်ယေး တင်းၽူဝ်တင်းမေး တင်းလုၵ်ႈၶူၺ်လုၵ်ႈပႂ်ႉ ပိူၼ်ႈမႃးၵၼ်ယဝ်ႉ မွင်းပွၵ်ႈပေႃးလိုမ်းၵိၼ်ၶဝ်ႈဢႃႈ ပီႈၼွင်ႉႁဝ်းၶႃႈ ပေႃးဢမ်ႇတွင်ႉမႆႈၶဝ်ႈဢႃႈ ၵွပ်ႈပီႈႁၢင်ႈလႃႈ တၢင်းဢိမ်ႇဢူၵ်းဢိမ်ႇၸႂ် ၶွင်ပၢၼ်ပဵၼ်ၵူၼ်းႁဝ်း လႆႈႁၼ်လုၵ်ႈလၢင်းလုၵ်ႈလၢၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ၽွမ်ႉၽဵင်ႇၽွမ်ႉႁူမ်ႈ ႁၼ်ၶဝ်ၶိုၼ်ႈယႂ်ႇမၢၵ်ႈမီးယဝ်ႉ ႁဝ်းၸူမ်းသိူဝ်းၼႃႇ။ ပေႃးၸိူင်ႉၼင်ႇၼၼ် ပုၵ်ႉၸေႃႇတႆႈပႅတ်ႈပၼ်ၶဝ်ၶႃႈ ဝၼ်းလိူၼ်လပ်း ၶဝ်ၵႂႃႇတႃႇပႆတၢင်း ဢွၵ်ႇတႃႇပႆတၢင်း ၵႂႃႇၼိူဝ်လိၼ်မိၼ်ၼိူဝ်ၵၢင်ႁၢဝ်ၵေႃႈယဝ်ႉ ႁႂ်ႈလႆႈလွတ်ႈၽေးလွတ်ႈလၢၼ်ႇ မႃးထိုင်ႁိူၼ်းထိုင်ယေးၼေႃႈ။ တင်းၽူဝ်တင်းမေးၶႃႈ ပီႈၼွင်ႉႁဝ်းၶႃႈ တႆႈပၼ်တူဝ်ႁဝ်း တႆႈပၼ်လုၵ်ႈလၢင်းႁဝ်း လွႆးၵျူဝ်းဢွၼ်ၵျူဝ်း ပိူဝ်ႈပႅတ်ႈဢွၼ်တၢင်း ယဝ်ႉၵေႃႈ တေဢမ်ႇလီၵၢတ်ႇလီၵျႃႇလႃးလႃးၼၼ်ႉၵေႃႈ ၼႂ်းဝၼ်းသၢင်းၵျၢၼ်ႇလွင်ႈ ဝၼ်းၸၼေႇ ဝၼ်းသဝ် တီႈ 13၊ ဝၼ်းသၢင်းၵျၢၼ်ႇၶိုၼ်ႈ ဝၼ်းဢၢင်ႇၵႃႇ တီႈ 16 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇ 5 ယူႇၽၢႆႇၶႂႃမိုဝ်းႁဝ်းၶႃႈ ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉၼႃႇ တီႈဝႃႈလဵၼ်ႇ 5 ၸၵ်းသၢၼ် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ ပေႃးတၢင်းဝဵင်းၶျႆး ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၶွင်ဝဵင်းၶျႆး ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၶႃႈ။ ပေႃးၼွၵ်ႈဝဵင်းၵဵင်းႁၢႆး တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပေႃးႁဝ်းၵႂႃႇႁွတ်ႈၽႅဝ်တီႈၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ်ဢေႃႈ ၵႂႃႇပုၵ်ႉၸေႃႇတီႈသၢၼ်သူမ်ၸဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၶၢႆၽူင်းမိုဝ်းထိုဝ် ႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၵႆလႆႈၶိၼ်းၵၼ်ဝႆႉ တေၶႆႈသိုၵ်းပိုၼ်း လွင်ႈဝႃႈသၢင်းၵျၢၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၵၢပ်ႈပၢၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ မိူဝ်ႈပီသႃႇသၼႃႇ လႆႈၵေႃႇတင်ႈပူၵ်းတင်ႈမႃး လႆႈ 1182 ဝႃႇၼၼ်ႉ ၽူႈယႂ်ႇၵူၼ်းလူင် ၼႂ်းၵၢပ်ႈပၢၼ်ၼၼ်ႉၵေႃႈဝႃႈ ၼႂ်းမိူင်းၶုင်းၵၢင်ၵမ်ႇၽႃႇၼေႃႈ ပုတ်ႉထၵေႃးတမၽြႃး ၵေႃႇတင်ႈပူၵ်းတင်ႈဝႆႉဝႃႈ ႁႂ်ႈမီးလေႃးၵုတ်ႉတရ ၵေႃႈယူႇၼိူဝ်ၵၢၼ်ႇၼိူဝ်ၵျွင်း ၵျၢင်ႉလီၵမ်လီ ဢဵၼ်းဢၼ်တီႈတေလွတ်ႈလုတ်ႈပူၼ်ႉ တၢင်းတုၵ်ႉၶယၢပ်ႇၵိၼ်း တေၶဝ်ႈၵႂႃႇၼႂ်းမိူင်းၶမ်းမႃႇၼိပ်ႉပၢၼ်ႇ ၶိုၼ်ႈၵႂႃႇမိူင်းသဝၼ်ၼႆႉ ၼၼ်ႉၵေႃႈ ပုတ်ႉထၵေႃးတမၽြႃး လႆႈႁဵတ်းႁၢင်ႈသၢင်ႈပွင် ၵေႃႇတင်ႈပူၵ်းတင်ႈမႃးပၼ်ယဝ်ႉ ပဵၼ်လေႃးၵုတ်ႉတရ။ ၼႂ်းလေႃးၵီႇယၶွင်ႁဝ်း လူဝ်ႇၽုၵ်ႇ လူဝ်ႇသွမ်ႈ လူဝ်ႇၵိၼ် လူဝ်ႇၼုင်ႈ လူဝ်ႇဝႆ ၽူဝ်ၵေႃႈလူဝ်ႇမီး မေးၵေႃႈလူဝ်ႇမီး ယိင်းၵေႃႈလူဝ်ႇမီးၽူဝ် ၵူၼ်းၸၢႆးၵေႃႈလူဝ်ႇမီးမေး ၸိူင်ႉၼင်ႇၼႆၼႆလႄႈ ပေႃးၸိူင်ႉၼင်ႇၼၼ် ၼႂ်းမိူဝ်ႈပီသႃႇသၼႃႇ ယဵပ်ႇယၢင်ႈၶဝ်ႈမႃး 1182 ၼၼ်ႉၵေႃႈ ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈၼပ်ႉတၢၵ်ႈ ၼပ်ႉတွၵ်ႇလိူၼ်လၢဝ် ၼႂ်းၵၢပ်ႈပၢၼ်ၼၼ်ႉၵေႃႈ လႆႈၵေႃႇတင်ႈပူၵ်းတင်ႈ ပီၵေႃးၸႃႇၶိုၼ်ႈမႃး။ ပီၵေႃးၸႃႇၵေႃႈ ပွင်ႇဝႃႈ ပဵၼ်ပီပိုင်ႈ ပီဢိင်ႁဝ်းၶႃႈ ပီႈၼွင်ႉႁဝ်းၶႃႈ။ လွင်ႈဝႃႈပီၵေႃးၸႃႇၼေႃႈ ပီႈၼွင်ႉႁဝ်းၶႃႈ မွင်ၵေႃႉ ၼူပႃးမႃးၵိူတ်ႇ ဝူဝ်းပႃးမႃးၵိူတ်ႇ သိူဝ်ပႃးမႃးၵိူတ်ႇ ပၢင်တၢႆးပႃးမႃးၵိူတ်ႇ ၼၵႃးငူးယႂ်ႇပႃးမႃးၵိူတ်ႇ ငူးဢွၼ်ႇပႃးမႃးၵိူတ်ႇ မႃႉပႃးမႃးၵိူတ်ႇ ပႄႉပႃးမႃးၵိူတ်ႇ လိင်းပႃးမႃးၵိူတ်ႇ ၵႆႇပႃးမႃးၵိူတ်ႇ မႃပႃးမႃးၵိူတ်ႇ ၸၢင်ႉၼႆႉ ဢမ်ႇၼၼ် ႁွင်ႉဝႃႈမူ ပႃးမႃးၵိူတ်ႇ ၼၼ်ႉၼႃႇ ပိူၼ်ႈထိုင်လႆႈၵေႃႇတင်ႈပူၵ်းတင်ႈဝႃႈ ၼႂ်းလေႃးၵီႇယ တေလီတေၵျႃႉၵႂႃႇၼႃႈ ၼမ်ႉၵမ်ႉၵျူဝ်းၸတႃႇပၢၼ်ပဵၼ်ၵူၼ်းၼၼ်ႉ လူဝ်ႇမီးတူဝ်ပိုင်ႈတူဝ်ဢိင်ၼႆလႄႈ ပိူၼ်ႈထိုင်လႆႈၵေႃႇတင်ႈပူၵ်းတင်ႈ ပီၵေႃးၸႃႇၶိုၼ်ႈမႃး။ ၵမ်းလိုၼ်းသုတ်း မိူဝ်ႈသႃႇသၼႃႇလႆႈ 1182 ဝႃႇယဝ်ႉ တေၵေႃႇတင်ႈမႃး မိူၼ်ၼင်ႇမိူဝ်ႈလဵဝ်ၵေႃႈ ပီၵေႃးၸႃႇပဵၼ် 1385 ၶုၼေႃႈ။ ဝၼ်းတီႈ 16 ၼႆႉၵေႃႈ တေလႅၵ်ႈလၢႆႈၵႂႃႇပဵၼ် 1386 ၶု လႅၵ်ႈလၢႆႈယဵပ်ႇယၢင်ႈၶဝ်ႈၵႂႃႇၼႂ်းပီ ၼၵႃးငူးယႂ်ႇ။ ပေႃးၸိူင်ႉၼင်ႇၼၼ် ၼႂ်းသိုၵ်းပိုၼ်းတီႈၵႂႃႇတီႈမႃး ဢၵျူဝ်းၼမ်ႉတွၼ်းၽွၼ်းလီ လွင်ႈသၢင်းၵျၢၼ်ႇ ၼႂ်းၵၢပ်ႈပၢၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ လႆႈမီးမိူင်းမိူင်းၼိုင်ႈ ဝၢၼ်ႈဝၢၼ်ႈၼိုင်ႈၶႃႈၼေႃႈ။ လႆႈမီးၵူၼ်းၽၢၼ်လႄႈၵူၼ်းသထေး မီးသထေးလူင်သွင်ၵေႃႉၽူဝ်မေး ႁိူၼ်းယေးၵေႃႈယူႇၸမ်ၵၼ် တင်းတုၵ်ႉၵတႃႇၵူၼ်းၽၢၼ် ပီႈၼွင်ႉႁဝ်းၶႃႈ ႁိမ်းႁွမ်းယူႇႁိူၼ်း ႁိမ်းႁွမ်းၵၼ်။ ၵူၺ်းၼႃႇဝႃႈ ၵူၼ်းသထေးလူင်သွင်ၵေႃႉၽူဝ်မေးၼႆႉ ဢမ်ႇမီးလုၵ်ႈမီးလၢင်း ၵူၺ်းၼႃႇ ပိတ်ႉၸေးၼႆႉ ၼမ်လိူင်ႇၵိုၼ်းၼႃႇ။ တီႈႁႆႈတီႈၼႃးဝႃႈ ငိုၼ်းၶမ်းပိတ်ႉၸေးဝႃႈ ၼမ်လိူင်ႇၼႃႇ။ ၵူၺ်းၼႃႇဝႃႈ ၵေႃႉတီႈပဵၼ်တုၵ်ႉၵတႃႇၵူၼ်းၽၢၼ် ပဵၼ်ၶီႈလဝ်ႈသူႇယႃႈ မဝ်းယူႇတႃႇသေႇ။ ယဝ်ႉၵေႃႈ တၢင်းပဵၼ်ယူႇၶွင် တုၵ်ႉၵတႃႇၵူၼ်းၽၢၼ်ၼႆႉၵေႃႈ ႁႃတႃႇၵိၼ်တႃႇႁႃတႃႇဢိုပ်းတႃႇ လုၵ်ႈလၢင်းၵေႃႈသမ်ႉၼမ် ပဵၼ်ၼင်ႇၼႆၶႃႈ။ သိုပ်ႇမႃးဝၼ်းၼိုင်ႈၵေႃႈ ႁဵတ်းႁႂ်ႈသထေးလႄႈ တုၵ်ႉၵတႃႇၵူၼ်းၽၢၼ်ၼႆႉၵေႃႈ လႆႈၽိတ်းထဵင်ၵၼ် မေႃးၵၼ် ဢိတ်းဢိတ်းဢွၼ်ႇဢွၼ်ႇ ၵွပ်ႈပိူဝ်ႈဝႃႈ ႁိူၼ်းယေးယူႇၸမ်ၵၼ် ၸပ်းၵၼ်ၼႆလႄႈ တုၵ်ႉၵတႃႇၵူၼ်းၽၢၼ်ၼႆႉၵေႃႈ လႆႈဝႃႈႁင်းသထေးသွင်ၵေႃႉၽူဝ်မေးဝႃႈ ဢူဝ်း သူၶဝ်သွင်ၵေႃႉၼႆႉ ငိူဝ်ႈၼႃႇ ငိုၼ်းၶမ်းၼမ်တၢၼ်ႇၼႆႉ ပေႃးဢမ်ႇမီးလုၵ်ႈလၢင်းသေၵေႃႉ မိူဝ်းၼႃႈ ငိုၼ်းၶမ်းၸႃႉၸိူဝ်းၼႆႉ ပိတ်ႉၸေးၸႃႉၸိူဝ်းၼႆႉၵေႃႈ ဢဝ်ၵႂႃႇၸွမ်းဢမ်ႇလႆႈ ပေႃးလႆႈလူႉႁၢႆတၢႆၵႂႃႇယဝ်ႉ။ ပဵၼ်ဢၼ်ဝႃႈ သထေးၵေႃႉၼႆႉၵေႃႈ တင်းသွင်ၵေႃႉၽူဝ်မေး မႂ်းပဵၼ်ၵူၼ်းၽၢၼ် မႃးထၢင်ႇလဵၵ်ႉထိူမ်လူင်ၵဝ်ႁဵတ်းသင်ၼႆ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵမ်းလိုၼ်းသုတ်းမႃး သွင်ၵေႃႉၽူဝ်မေးၼႆႉၵေႃႈ မႃးဢုပ်ႇဢူဝ်းတိူင်ႇပၢင်ႇၵၼ် သိၵ်ႈၵူႈၸဵၼ်ၸႃး ၶုၵ်းၶူၼ်ႉဝူၼ်ႉလႆႈ တႄႉၼေႃႈ မၼ်းပဵၼ်ၵူၼ်းၽၢၼ် မၼ်းပဵၼ်သူႇယႃႈၵိၼ်လဝ်ႈ ငိုၼ်းၶမ်းမၼ်းပေႃးၼမ် ၵူၺ်းၼႃႇ လုၵ်ႈလၢင်းမၼ်းမီးၼမ် မိူဝ်းၼႃႈၶိူဝ်းႁိူၼ်းမၼ်းၵေႃႈဢမ်ႇႁၢႆ လုၵ်ႈလၢင်းလုၵ်ႈလၢၼ်မၼ်းၵေႃႈ မီးတင်းၼမ်တင်းလၢႆ ၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် သွင်ၵေႃႉၽူဝ်မေးၵေႃႈ လႆႈတိူင်ႇပၢင်ႇၵၼ်ဝႃႈ တေႁဵတ်းၼင်ႇႁိုဝ်ၼေႃႈ ၼင်ႇႁိုဝ်တေလႆႈမီးလုၵ်ႈလၢင်းလုၵ်ႈလၢၼ် မိူၼ်ၼင်ႇပိူၼ်ႈ။ သွင်ၵေႃႉၽူဝ်မေး ၶိင်းသထေး ၼၢႆးသထေးၵေႃႈ ပႃးၵၼ်တိူင်ႇၵၢဝ်ႇ တေႃႇထိုင်လိူၼ် တေႃႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် ၸိူင်ႉၼင်ႇႁိုဝ်ၵေႃႈ ဢမ်ႇမီးမႃးလႆႈ။ တေႃႇပေႃးမႃးႁွတ်ႈၽႅဝ်ၼႂ်းဝၼ်း ၼႂ်းဝၼ်းလႅၵ်ႈလၢႆႈ ၼႂ်းဝၼ်းလႅၵ်ႈလၢႆႈ ပီၵေႃးၸႃႇ ၼၼ်ႉၼႃႇ မိူၼ်ၼင်ႇဝၼ်းဢင်းၵႃး တီႈ 16 ၼႆႉ တီႈတႄႇငဝ်ႈလႅၵ်ႈလၢႆႈ ပီပိုင်ႈပီဢိင်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ သွင်ၵေႃႉၽူဝ်မေးၼႆႉၵေႃႈ လႆႈပႃးၵၼ်ႁႅၼ်းဢဝ် ဢေႃႇၸႃႇ မၢၵ်ႇမႆႉ ၶဝ်ႈမုၼ်း ၼမ်ႉၼူမ်း ၼမ်ႉၵိၼ် ၼမ်ႉသုင်း ၼမ်ႉမူတ်း ၼမ်ႉသႂ်သေလႄႈ ဢဝ်ၵႂႃႇတိူင်ႇၵၢဝ်ႇ ယွၼ်းသူးတွင်းတေႃႇငဝ်ႈမႆႉသႆး လႆႈတိူင်ႇၵၢဝ်ႇယွၼ်းလုၵ်ႈ ပဵၼ်ၵူၼ်းၸၢႆး လုၵ်ႈလီလုၵ်ႈမျၢတ်ႈ ႁႂ်ႈမႃးတေသၼ်ထေႇၼႂ်းတွင်ႉမေးၼၢင်းၼႆလႄႈ ယွၼ်းသူးတွင်းတိူင်ႇယဝ်ႉ ၽီပႂ်ႉသႆး ၽီပႂ်ႉငဝ်ႈမႆႉသႆးၵေႃႈ ဢီးလူၼႆလႄႈ လႆႈႁပ်ႉဢဝ်ၼမ်ႉၵႂၢမ်း တီႈလႆႈယွၼ်းသူးတွင်းတိူင်ႇ ၶိုၼ်းမိူဝ်းၽိတ်ႈမွၵ်ႇလၢတ်ႈပၼ် ၸဝ်ႈၶုၼ်သိၵျႃးဝႃႈ ႁႂ်ႈၸဝ်ႈၶုၼ်သိၵျႃး ဢမိင်ႉၶျႃႉ မႃးမျၢတ်ႈထွၵ်ႇမျွၵ်ႇပၼ် ၵေႃႉတီႈပဵၼ်ၼၢႆးသထေး ႁႂ်ႈလႆႈမီးလုၵ်ႈယိင်း ႁႂ်ႈလႆႈမီးလုၵ်ႈယိင်းလုၵ်ႈၸၢႆး။ ၵူၺ်းၼႃႇဝႃႈ ၸဝ်ႈၶုၼ်သိၵျႃး မျၢတ်ႈထွၵ်ႇမႃး ႁႂ်ႈလႆႈပဵၼ်လုၵ်ႈၵူၼ်းၸၢႆး။ ၵူၼ်းၸၢႆးၵေႃႈ လႆႈမႃးတေသၼ်ထေႇ ၼႂ်းတွင်ႉမႄႈ ၼႂ်းတွင်ႉမႄႈၼၢင်း တီႈပဵၼ်ၼၢႆးသထေးၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၶိင်းသထေးၵေႃႈ ပဵၼ်ဢၼ် သႃႇယႃႇသိူဝ်းၸႂ် ၵွပ်ႈပိူဝ်ႈဝႃႈ တေမီးလုၵ်ႈၵူၼ်းၸၢႆးယဝ်ႉ။ မိူဝ်ႈၽုၵ်ႈ တေသိုပ်ႇႁေႃးၶႃႈ ၶၢဝ်းယၢမ်းပေႃး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မိူဝ်ႈလဵဝ်ၵေႃႈ ၽူႈပဵၼ်လုၵ်ႈၼၼ်ႉ မႃးတေၼႂ်းတွင်ႉမႄႈယဝ်ႉ တေၵိူတ်ႇယဝ်ႉ ၵိူတ်ႇယဝ်ႉ ပဵၼ်ၼင်ႇႁိုဝ် တေမႃးၽတ်းႁေႃးၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈ။ လွင်ႈသိုၵ်းပိုၼ်းၶွင်သၢင်ႇၵျၢၼ်ႇ ပီႈၼွင်ႉႁဝ်းၶႃႈၼေႃႈ မီးတီႈၵႂႃႇ မီးတီႈမႃး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်း ဝတ်ႉၵမ်ႇၵေႃႇၶႃႈ။ ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၵေႃႈ ၵႂႃႇပုၵ်ႈၸေႃႇတီႈ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ယဝ်ႉၵေႃႈ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈၼေႃႈ ၵႂႃႇပုၵ်ႈၸေႃႇတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈဝႃႈပိူၼ်ႈလႆႈယွၼ်းသူးတွင်းတိူင်ႇ သထေးသွင်ၵေႃႉၽူဝ်မေးၼၼ်ႉ ပိူၼ်ႈသူးတွင်းတိူင်ႇ ႁူပ်ႉထူပ်းၺႃး ၼႂ်းဝၼ်းတႄႇငဝ်ႈ ၶဝ်ႈပီၵေႃးၸႃမႂ်ႇၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၽႂ်လႂ်တီႈဢမ်ႇပႆႇၶိုၼ်ႈယႂ်ႇ ဢမ်ႇပႆႇမၢၵ်ႈမီးတူဝ်းတွၼ်း ပုၼ်ႈၽွၼ်းဢမ်ႇပႆႇႁိူဝ်ႈႁိူင်းပိူင်းသႂ် ယႃႇပေလိုမ်းၶႃႈ ယႃႇပေလိုမ်းတိူင်ႇၵၢဝ်ႇ ၼႂ်းဝၼ်းဢၢင်ႇၵႃႇ တႄႇငဝ်ႈၶဝ်ႈပီၵေႃးၸႃ 1386 ၶူႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ဝၼ်းဢၢင်ႇၵႃႇ တီႈ 16 ၼေႃႈ။ ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် ဢမ်ႇပႆႇမီးတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၶႃႈၼေႃႈ ပေႃးတေၵႂႃႇတီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 5 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 4 လွင်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶူႈ မိူဝ်ႈလဵဝ်ပဵၼ်ပီပၢင်တၢႆးယူႇဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈၵေႃႈမီးယူႇ ၵူၺ်းၼႃႇဝႃႈ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ၵွပ်ႈပိူဝ်ႈဝႃႈ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႇသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ တေလႆႈလူႉႁၢႆတၢႆပႅတ်ႈၵၼ် ၵႂႃႇၵႃႉမိူင်းၵႆၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်း မၼ်းမူၺ်ႉလွင်ႈသတ်း ဢမ်ႇလီတႄႇၸႃႉသိုဝ်ႉသတ်းမႃးလဵင်ႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼႂ်းလိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ပၢႆပေႃးပဵၼ်ဝၢၼ်ႈၽီၵိၼ်ၵႂၢႆး ၵႂၢႆးၵေႃႈသမ်ႉၶႅၼ်းၼႃႇ ဢမ်ႇလီတႄႇၸႃႉသိုဝ်ႉၽၢၵ်ႇပိူၼ်ႈလဵင်ႉပႃး ၶႂၼ်ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၼႂ်းဝၼ်းမိူဝ်ႈၽုၵ်ႈၸႃႉၸိူဝ်းၼႆႉ ငိူင်ႉဝႄႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႇ 24 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် လႆႈလီဢေႃႈ။ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၶႃႈ။ ၽုၵ်ႈသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇၶႃႈ။ တႄႇၸႃႉသႂ်ႇပုၼ်ႈသႂ်ႇပုၺ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေမိုတ်ႈတေၵိုဝ်းၵၼ်လႆႈလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈ သိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီ။ ၶဝ်တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လူး ၸွင်ႇလႆႈ။ မိူဝ်ႈၽုၵ်ႈ ပႆႇလီတႆႈၼေႃႈ ဢမျၢတ်ႈၼမ်ႉတွၼ်းမၼ်းပူၼ်ႉပၢၵ်ႇၶႃႈ။ မိူၼ်ၼင်ႇ ပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် ပီႈၼွင်ႉလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉၼေႃႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်းၶႃႈ။ တီႈသႅင်ၼၢင်း ၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈယိမ်ၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵႆႇလႆႈ တီႈတၢင်ႉယၢၼ်းၶႃႈ။ တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵမ်း ၵဵဝ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်းၼေႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းထီႇ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ လႄႇၵၼ်ငိူင်ႉဝႄႈ ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းၵျႃႇသပတေး ဝၼ်းၽတ်း ၶူဝ်းၼုင်ႈၶူဝ်းဝႆ လူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းၼုင်ႈလဵင်း ၼႂ်းဝၼ်းၵျႃႇသပတေး ဝၼ်းၽတ်း လႄႇၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈၶႃႈ။ ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ် သီသွမ်ႇၼုမ်ႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး ၼႂ်းထူင်ၼႂ်းထွင် တေႁွမ်ပွင်ငိုၼ်းၶမ်းလႆႈၼမ်လိူင်ႇ လႄႇၵၼ်သုင်းသွင်ၸႂ် သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ် သီၶၢဝ် သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ။ ဢၼ်ၼႆႉ ၼမ်ႉၵမ်း ၵဵဝ်ႇၸတႃႇ ၵူၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ၶႅၼ်းတေႃႈ ႁႂ်ႈလႆႈႁူပ်ႉထူပ်းထိုင်ၺႃး တၢင်းယူႇလီတၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိုင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထုၵ်ႇၼင်ႇၵၢင်ၸႂ်ၵျိူၵ်ႈသေလႄႈ မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လိူဝ်ၵိၼ်လိူဝ်ၸႂ်ႉ လိူဝ်ႁဵတ်းၵၢၼ်လီၵွင်းမူးၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်းတဵမ်ထူၼ်ႈ ၸေးၸုင်ႇၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႃႇလိၼ်ၽႃႇမိုဝ်းဢွၼ်ႇသွင်ၼိဝ်ႉ ၵၢၼ်လဵင်ႉၵိူတ်ႇယႂ်ႇ တေႃႇထိုင်ပေႃးလႆႈပႄႉတူဝ် ဢေႃႈ ပုင်ႇပေႃႈမႄႈ ၸႂ်ႁၵ်ႉပႅင်းဝႆႉၶိုၼ်းၼၼ်ႉ သင်ႇသွၼ်တႃႇလၵ်းလႅမ် ၸဵမ်လဵၵ်းလႅမ် ႁႂ်ႈႁူႉၵူဝ်ယမ် ပေႃႈမႄႈၵူၼ်းထဝ်ႈၵူၼ်းၵႄႇ ၸၢႆးႁွင်ႇယူႇလိုမ်း မၢႆဝႆႉၸွင်ယူႇလၵ်းလႅမ် ၸၢႆးႁၵ်ႉဢွၼ်ႇမႄႈၵူၼ်းလီ ၽႃႇလိၼ်ၽႃႇမိုဝ်းဢွၼ်ႇသွင်ၼိဝ်ႉ ၵၢၼ်လဵင်ႉၵိူတ်ႇယႂ်ႇ တေႃႇထိုင်ပေႃးလႆႈပႄႉတူဝ် ဢေႃႈ ပုင်ႇပေႃႈမႄႈ ၸႂ်ႁၵ်ႉပႅင်းဝႆႉၶိုၼ်းၼၼ်ႉ သင်ႇသွၼ်တႃႇလၵ်းလႅမ် ၸဵမ်လဵၵ်းလႅမ် ႁႂ်ႈႁူႉၵူဝ်ယမ် ပေႃႈမႄႈၵူၼ်းထဝ်ႈၵူၼ်းၵႄႇ ၸၢႆးႁွင်ႇယူႇလိုမ်း မၢႆဝႆႉၸွင်ယူႇလၵ်းလႅမ် ၸၢႆးႁၵ်ႉဢွၼ်ႇမႄႈၵူၼ်းလီ ၸမ်တေၼွၼ်းၶိုၼ်း ၶုပ်းဝႆႉထိုင် ၽၢႆႇၼႃႈၽြႃးလူင် ယွၼ်းသူးႁႂ်ႈၵတ်းယဵၼ် မႄႈလုၵ်ႈၸၢႆး ဢမ်ႇႁွၼ်ႇလိုမ်းၶုပ်းၶဝ်ႈဝႆႉ ဢေႃႈ ၶုၼ်ပေႃႈမႄႈ ယႂ်ႇၼမ်ၶိုၼ်းတႄႉယူႇၼေႃႈ ႁွၼ်ႇလိုမ်း ႁဵတ်းႁိုဝ်တေလိုမ်းလႆႈ ၸၢႆးႁၵ်ႉဢွၼ်ႇမႄႈၵေႃႉလဵဝ်။